မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း ၶျွင်ႈတႆးၼိဝ်းဢေႃႇၾီႇသျႄႇႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ်ၼႂ်းဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်မႂ်ႇ 10 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၸၼ်ၼႆၶႃႈလႄႈ ႁူပ်ႉထူပ်းၵၼ်တင်းသွင်ႁူဝ်ၶေႃႈၶၢဝ်ႇပၢင်တိုၵ်းၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်တိုၵ်းၼႂ်းမိူင်းယၢင်းလႅင် ၽၢႆႇသိုၵ်းမၢၼ်ႈတူၵ်းသုမ်းသီႇၵေႃႉ။ မိူဝ်ႈဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်မႂ်ႇ 9 ၶမ်ႈ ပီတႆး 2116 ၼီႈ ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KNDF ပိုၼ်ၽၢဝ်ႇၵႂႃႇဝႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ တီႈႁိမ်းဝၢၼ်ႈထူႇလုၺ်းပီႇလႃႇ ၸႄႈဝဵင်းတီႇမေႃးသူဝ်ႇ မိူင်းယၢင်းလႅင်ၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KNDF ၼၼ်ႉ တႅမ်ႈဝႆႉဝႃႈ သိုၵ်းမၢၼ်ႈထူဝ်းသိုၵ်းၶဝ်ႈမႃး တီႈႁိမ်းဝၢၼ်ႈထူႇလုၺ်းပီႇလႃႇၼၼ်ႉလႄႈ တပ်ႉႁူမ်ႈပွင်ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KNDF လႄႈ တပ်ႉသိုၵ်းယၢင်းလႅင် KA လႆႈႁပ်ႉတိုၵ်းသိုၵ်းမၢၼ်ႈ တႄႇၸဵမ်ဝၢႆးဝၼ်း 13 မူင်း တေႃႇထိုင်ယၢမ်းႁူဝ်ၶမ်ႈ 17 မူင်း 30 ၼိတ်ႉသေ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈ ၸၢင်ႈတေမီးလွင်ႈတူၵ်းသုမ်းယူႇ။ ၽၢႆႇၸုမ်းၵႅတ်ႇၶႄၵူၼ်းမိူင်းတႄႉ ၶိုၼ်းထွႆဢွၵ်ႇ ဢွင်ႈတီႈသွင်ၽၢႆႇပဵၼ်ပၢင်တိုၵ်းၵၼ်ၼၼ်ႉလႆႈ လူၺ်ႈဢမ်ႇမီးလွင်ႈမၢတ်ႇၸဵပ်းတူၵ်းသုမ်းသင်ၼႆယဝ်ႉ။ မိူဝ်ႈဝၼ်းထီႉ 11 လိူၼ်တီႇသႅမ်ႇပႃႇ ပီ 2021 ယၢမ်းၵၢင်ၶိုၼ်း 20 မူင်း 30 မိၼိတ်ႉၼၼ်ႉၵေႃႈ တပ်ႉႁူမ်ႈပွင်ၸုမ်းၵႅတ်ႇၶႄၵူၼ်းမိူင်း KNDF လႄႈ KA ၶဝ်ႈတိုၵ်းယိုဝ်းသိုၵ်းမၢၼ်ႈ တပ်ႉ ၶမယ 428 ဢၼ်မီးၼႂ်းၸႄႈဝဵင်းၽလူႇသူဝ်ႇ မိူင်းယၢင်းသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် 45 မိၼိတ်ႉ။ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈတူၵ်းသုမ်းသီႇၵေႃႉ မၢတ်ႇၸဵပ်းႁႃႈၵေႃႉၼႆယဝ်ႉ။ တီႈၼႂ်းၸႄႈဝဵင်းတီႇမေႃႇသူဝ်ႇ ၸႄႈဝဵင်းၽလူႇသူဝ်ႇ လႄႈ ၸႄႈဝဵင်းၽၢႆၶုၼ် လႅၼ်လိၼ်တႆးယၢင်းလႅင်ၼၼ်ႉ တပ်ႉႁူမ်ႈပွင်ၸုမ်းၵႅတ်ႇၶႄၵူၼ်းမိူင်းတင်းသိုၵ်းမၢၼ်ႈ ၵႆႉၵႆႉပဵၼ်ပၢင်တိုၵ်းၵၼ်လႄႈ ၽၢႆႇသိုၵ်းမၢၼ်ႈသမ်ႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ တီႉယွပ်းၵူၼ်းဝၢၼ်ႈ ဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းဝၢၼ်ႈသေဢမ်ႇၵႃး ယိုဝ်းမၢၵ်ႇလူင်ၵႃႈပွင်ၵႃႈပဵၼ် ႁဵတ်းႁႂ်ႈမၢၵ်ႇလူင်တိူဝ်ႉသႂ်ႇၺႃးႁိူၼ်းၵူၼ်းမိူင်းလူႉလႅဝ် ၵူၼ်းဝၢၼ်ႈလႆႈဢွၼ်ၵၼ်ငိူင်ႉပၢႆႈၼပ်ႉႁူဝ်သႅၼ်ၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈဢဝ်တၢင်းလူႇႁဵတ်းၼႃႈတိူဝ်ႈသေ ၸတ်းႁဵတ်းပၢင်တေႃႇလွင်း။ သိုၵ်းမၢၼ်ႈတပ်ႉ ၶမယ 554 ဢၼ်မီးၼႂ်းဢိူင်ႇမိူင်းတွမ် ၸႄႈဝဵင်းမိူင်းသၢတ်ႇ ၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၼၼ်ႉ ဢဝ်တၢင်းလူႇႁဵတ်းၼႃႈတိူဝ်ႈသေ ၸတ်းႁဵတ်းပၢင်တေႃႇလွင်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်မႂ်ႇ 9 ၶမ်ႈ ပီတႆး 2116 ၼီႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈတေၸတ်းႁဵတ်းပၢင်ပွႆး တီႈဝၢၼ်ႈပူႇၼႃးၵူဝ်ႇ ဢိူင်ႇမိူင်းတွမ်ၼၼ်ႉ ၶဝ်ဢမ်ႇပၼ်ၶႂၢင်ႉၸတ်းႁဵတ်းပွႆး။ ယၢမ်းၽွင်းတေႃႈလဵဝ် သိုၵ်းမၢၼ်ႈတပ်ႉ ၶမယ 554 ၸတ်းႁဵတ်းပၢင်တေႃႇလွင်း ၽၢႆႇၼႃႈတပ်ႉၶဝ်ၼၼ်ႉသမ်ႉ ဢမ်ႇမီးၽႂ်ႁႄႉႁၢမ်ႈ။ မိူဝ်ႈဝၼ်းၽူႈၵွၼ်းတိူင်းသိုၵ်းၸမ်သဵင်ႇ တတၶ ၵဵင်းတုင်မႃးၼၼ်ႉတႄႉ ၶဝ်ပိၵ်ႉဢိုတ်းဝႆႉဝၼ်းၼိုင်ႈယူႇ။ ဝၢႆးၽူႈၵွၼ်းတိူင်းသိုၵ်းပွၵ်ႈမိူဝ်းယဝ်ႉ ၶိုၼ်းပိုတ်ႇၽုၺ်ႇပၢင်တေႃႇလွင်းလႄႈ ၵူၼ်းၼုမ်ႇၼႂ်းပိုၼ်ႉတီႈၶဝ်ၵေႃႈ ဢွၼ်ၵၼ်ၵႂႃႇလဵၼ်ႈပၢင်တေႃႇပၢင်လွင်းသေ လူတ်ႉၶိူင်ႈလူတ်ႉၵႃးၸိူဝ်းၼႆႉၵေႃႈ လွင်းသုမ်းတင်းၼမ်လႄႈ ယူႇတီႈၵၢင်ၸႂ်ႁဝ်းၶႃႈၵူၼ်းမိူင်းတႄႉ ဢမ်ႇၶႂ်ႈႁႂ်ႈမႃးၸတ်းႁဵတ်းပၢင်တေႃႇပၢင်လွင်းၸိူင်ႉၼႆဝႃႈၼႆ။ လႆႈႁပ်ႉႁူႉဝႃႈ တပ်ႉသိုၵ်းမၢၼ်ႈ ၶမယ 554 ၼႆႉ ဢဝ်တၢင်းလူႇႁဵတ်းၼႃႈတိူဝ်ႈသေ ၸတ်းႁဵတ်းပၢင်တေႃႇပၢင်လွင်းမႃး တႄႇၸဵမ်မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇ ပီ 2021 ၼၼ်ႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်တီႈႁွင်ႈၵၢၼ်ပိုၼ်ၽၢဝ်ႇတႆးလွတ်ႈလႅဝ်းၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။